ဢူၺ်း သမ်ႉ ႁဵတ်းႁႅင်းယႃႇမႃး။ ႁဵတ်းႁႅင်းလႄႈ ၸဵပ်းမႂ်းဝႃႈ ၵူၼ်းလူး ပမၢၼ်ႇႁူၼ်ၼၼ်ႉတူၺ်း။ ၵေႃႈယဝ်ႉမႃးၵူၺ်း။ လႆႈၸဵပ်း ၸဵပ်း ၵူၼ်းၵေႃႈလူး။ ၵၼ်ၼၼ်ႉတႄႉၼၼ်ႉဝႃႈ။ တႄႉ တႃႇၵေႃႈၽၢၼ်မႃး တႃႇၵေႃႈပႆ ပႆ။ မၢင် ပိုတ်ႇတၢင်းၼႆႉ။ မၢင်လႃႈ ပီႈပေႃးၵႃႉဢိူၺ်း မၢင်လႃႈ။ ဢီႈတူဝ်ထၢၼ်ႇမတ်ႉတႄႉၼၼ်ႉ ၵူဝ်သင်ၼၼ်ႉၼႃႇ။ ႁဵတ်းမၼ်းတၢင်းလုၵ်ႉမၢင်လႃႈ။ ၼွင်ႉပီႈပေႃးၵႃႉတႄႉတႄႉ မၼ်းဝႆႉၼႃႈပီႈပေႃးၵႃႉဢိတ်းဢႃႈ။ ႁၢႆလႃႈ တိူဝ်းတိူဝ်း။ ၸွႆႈမၼ်း ၸွႆႈမၼ်းၵႃႈ ႁၢႆတႄႉ ႁၢႆတႄႉ ၶဝ်ႈတၢင်း။ ပုၼ်ႈပီႈၵေႃႈ လႆႈၸွႆႈပီႈၵႃႈ ပႆ မႃး မႃး ၶဝ်ႈႁေ ႁေ။ မၼ်းပွႆႇၼႆႉ မၼ်းၵႆႉတႄႉ ႁၢႆတႄႉ။ ႁၢႆ ႁၢႆ ႁၢႆ။ ဢၼ်ၼၼ်ႉၵေႃႈ ဝၢင်းပၢႆႈမၼ်း ၵူဝ်မၼ်းၼၼ်ႉ။ ပေႃးမၼ်းႁၢႆ မိူဝ်ႈလဵဝ် မၼ်းလႆႈႁၢႆယဝ်ႉၼႃႇ။ ႁၢႆလၵ်းၵႂႃႇလႄႈ။ ဢေႈ ၶဝ်ထွႆမႃးသင်ဢႃႈ၊ မၼ်းဝႃႈ ပီႈပေႃးၵႃႉၵူဝ်မၼ်းၼၼ်ႉ ႁၢႆဢႃႈ။ မၼ်းႁၢႆလၵ်း မၼ်းႁၢႆမိူဝ်ႈၼႆႉ မၼ်းလႆႈႁၢႆထႅင်ႈၼႃႇ။ ၼၼ်ႉ မၼ်းၼႆႉ တႃမိုဝ်းၼႆႉ ပွႆႇမၼ်းၼၼ်ႉ။ ဢဝ်လႄႈ ဢဝ်လႄႈ။ မၢင်ဢိူၺ်း ဢေႈ မၼ်းၵူဝ်သင် မၼ်းဝႃႈ မိူဝ်ႈသိုၼ်း မၼ်းဝၢင်းမႂ်းၼၼ်ႉ ၵဝ်ၵိၼ်လဝ်ႈၸွမ်း ၵဝ်ဝႃႈ မၼ်းဝႃႈ မႂ်းပဵၼ်မဵဝ်းမဵဝ်းဝႃႈ မၼ်းပဵၼ်ဢေႇဝႃႈ မၼ်းဝၢင်းမႂ်းဝႃႈ။ ဢဝ်လႃႈ မိူဝ်ႈဝႃးၼႆႉ မၼ်းဝႃႈ ပီႈပေႃးၵႃႉ ၵႂႃႇလႄႇထႃႈလူႉၼႆဝႃႈ ၵႂႃႇႁဵတ်းမဵဝ်းမဵဝ်းၼႆ ၵႂႃႇသိုဝ်ႉလဵၵ်ႉတိင်ႇၼႆႉ သီႇႁႃႈၵေႃႉဝႃႈ။ ပေႃးဝႃႈ ၶႅၼ်မၼ်းၵေႃႈ ယႂ်ႇမၼ်းတွၵ်ႇတၢႆၵေႃႈ ဢေႈ မၼ်းဝႃႈ မၼ်းပေႉဝႃႈ မၼ်းမၢင်လႃႈ ဝႃႈတၢပ်ႈလႃႈ ဝႃႈၶေႃႈယၢၼ်ငႄႈမၼ်း မၼ်းၵူဝ်သင်ၼၼ်ႉ။ ဢဝ်လႃႈ မၼ်းသမ်ႉယဵၼ်ၸိုဝ်ႈပီႈပေႃးၵႃႉၼႆႉ ႁႂ်ႈမၼ်းၵူဝ်မၼ်းၼႃႇ။ ၼွင်ႉတႄႉတႄႉ မႃးႁဵတ်းၼႆ ပႅတ်ႈၼႃႇ မၼ်းလႆႈလူး။ ယႃႇပေပွႆႇမၼ်း ပွႆႇပႆ ပေႃးပီႈ ပွႆႇမၼ်း မၼ်းတေပဵၼ်ပွႆႇပီႈၼၼ်ႉၼႃႇ။ တၢပ်ႈလႄႈ။